မႂ်ႇသုင် ပီႈၼွင်ႉ ၽူႈပၼ်ႁႅင်းၶဝ် ၵူႈၵေႃႉၶႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမႅၼ်ႈယူႇ ၶိုၼ်းဝၼ်းထီႉ 24 လိူၼ်ထူၼ်ႈ 5 ပီ 2026 ႁဝ်းၶႃႈ မႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈၼႃႈ။ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈ မႃးလဵပ်ႈႁဵၼ်း ထတ်းသၢင်တူၺ်း တပ်ႉသိုၵ်း ပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ SSPP/SSA လွၵ်းတူင်ႉၼိုင်ၵၢၼ်သိုၵ်း ၼႂ်းၶၢဝ်းယၢမ်းမိူဝ်ႈလဵဝ်လႄႈ ပူၼ်ႉမႃး ဢၼ်တေသိုပ်ႇၵႂႃႇတၢင်းၼႃႈ ၶိူဝ်းတႆးႁဝ်း တေထူပ်းၺႃးလွင်ႈယၢပ်ႇၸိူင်ႉႁိုဝ်ၼႆ ႁဝ်းၶႃႈ မႃးလဵပ်ႈႁဵၼ်း ၶၢတ်ႈလၢမ်းတူၺ်း ငဝ်းလၢႆးဢၼ်တေၵိူတ်ႇၶိုၼ်ႈၶႃႈၼေႃႈ။ မိူဝ်ႈတၢင်း မွၵ်ႈပီ 2020 21 22 တပ်ႉသိုၵ်း SSPP ဢွၼ်ဢဝ် ဢူၺ်းလီပွတ်းႁွင်ႇ လၢႆၸုမ်းသေလႄႈ တိုၵ်းလိုပ်ႈပႅတ်ႈ RCSS မိူင်းတႆးပွတ်းႁွင်ႇ။ ဝၢႆးသေၼၼ်ႉၵေႃႈ ႁဵတ်းႁႂ်ႈ တပ်ႉသိုၵ်းတႆး တင်းသွင်ၽၢႆႇ လႆႈမီးလွင်ႈလူႉယႂ်ႇသုမ်းၼမ် လႄႈ ၵူၼ်းၶိူဝ်းတႆးႁဝ်းၶႃႈ ၺႃးၽေးၵႂႃႇ ၼႂ်းဝူင်ႈမၼ်း ၼႂ်းၵႄႈဝူင်ႈၵၢင်မၼ်း တင်းၼမ်တင်းလၢႆ။ ၵမ်းၼႆႉ ပွၵ်ႈၵမ်း ဢၼ်တီႈတပ်ႉသိုၵ်း SSPP ႁူမ်ႈဢဝ်ဢူၺ်းလီသေ လိုပ်ႈပႅတ်ႈ RCSS မိူင်းတႆးပွတ်းႁွင်ႇ တေႃႇပေႃးထိုင် မိူင်းတႆးပွတ်းၸၢၼ်းၼႆႉ မၼ်းႁဵတ်းႁႂ်ႈ တပ်ႉသိုၵ်းဝႃႉ UWSA ၶဝ် တူင်ႉၼိုင် လႆႈၸွတ်ႇတူဝ်ႈမိူင်းတႆးႁဝ်းၶႃႈ လႆႈဝႃႈ ၸွတ်ႇတူဝ်ႈမိူင်းတႆးႁဝ်းၶႃႈ ပွတ်းႁွင်ႇ တေႃႇပေႃးထိုင်ပွတ်းၸၢၼ်း လၢႆၸႄႈဝဵင်း။ ပေႃးဝႃႈ တူၺ်းတၢင်းမိူင်းတႆးပွတ်းၸၢၼ်းၼႆႉ တပ်ႉသိုၵ်း UWSA ၶဝ် ဢၼ်လုၵ်ႉဢဝ်ႁႅင်းသိုၵ်း တၢင်းႁူၺ်ႈဢေႃသေ ႁၢင်ႈႁႅၼ်းသိုၵ်း တႃႇတေၶႂၢၵ်ႈၼႃႈလိၼ်ၼႃႈတီႈလႄႈ တႃႇတေလႆႈမီးပိုၼ်ႉတီႈ ႁဵတ်းၵၢၼ်ပၢႆးမၢၵ်ႈမီး ဢမ်ႇဝႃႈ ၶူဝ်းၶွင် ရႄႇထၢတ်ႈ ရႄႇဢိူတ်ႉ ထၢၼ်ႇႁိၼ် ၶုတ်းၶမ်း ဢဝ်ပႃႇမႆႉ ၵဵပ်းၶွၼ်ႇ ၵဵပ်းသိုၵ်း ဢၼ်ၼႆႉ UWSA ၶဝ် လႆႈၽွၼ်းလီ တင်းၼမ်တင်းလၢႆ။ ဢၼ်တပ်ႉသိုၵ်း ပႃႇတီႇမႂ်ႇသုင်ၸိုင်ႈတႆး ပဵၼ်ငဝ်ႈၶၢမ်ႇပိုၼ်ႉသေလႄႈ ႁဵတ်းႁႂ်ႈတပ်ႉသိုၵ်းဝႃႉ UWSA ထူဝ်းႁႅင်းသိုၵ်းလႆႈ မိူင်းတႆးပွတ်းၸၢၼ်း။ ၵမ်းၼႆႉ မိူင်းတႆးပွတ်းႁွင်ႇသမ်ႉ မိူၼ်ၸိူင်ႉၼင်ႇ သၢမ်ၸုမ်းပီႈၼွင်ႉ TNLA AA MNDAA ဢွၼ်ၵၼ်တိုၵ်းသိုၵ်းမၢၼ်ႈသေ ၼႂ်းၶၢဝ်းယၢမ်းၼၼ်ႉ သိုၵ်းမၢၼ်ႈၵေႃႈ ႁႅင်းဢွၼ်ႇဢွၼ်ႇသေၵေႃႈ ႁဵတ်းႁႂ်ႈတပ်ႉသိုၵ်းဝႃႉ UWSA ၼၼ်ႉ လႆႈၵႂႃႇသွင်ဝဵင်း လူၺ်ႈဢမ်ႇလႆႈၸႂ်ႉႁႅင်းသိုၵ်း ဝဵင်းႁူဝ်ပၢင်ႇ ဝဵင်းပၢင်လူင်။ ဝၢႆးသေၼၼ်ႉၵေႃႈ ထူဝ်းႁႅင်းသိုၵ်းမႃး တၢင်းတၢင်ႉယၢၼ်း မိူင်းယႆ ပႃးတင်းသီႇပေႃႉ မိူင်းၶိူဝ်း။ ဢၼ်ၼၼ်ႉ UWSA ထူဝ်းႁႅင်းသိုၵ်းတၢင်းႁွင်ႇ။ ဢၼ်ၼၼ်ႉ တေပဵၼ်ဝႃႉ UWSA တၢင်းပွတ်းပၢင်သၢင်း ထူဝ်းမႃး တၢင်းႁူၺ်ႈဢေႃၼႆႉ ထူဝ်းမိူဝ်းၵႂႃႇ တၢင်းမိူင်းတႆးပွတ်းၸၢၼ်း။ ဢၼ်ၼၼ်ႉပဵၼ် ဢၼ် UWSA ၶဝ်လႆႈၽွၼ်းလီၵႂႃႇ ၼႂ်းၶၢဝ်းယၢမ်းပၢင်တိုၵ်းသိုၵ်းမၢၼ်ႈၶႃႈၼေႃႈ။ ၵမ်းၼႆႉ ဝၢႆးသေ တပ်ႉသိုၵ်း UWSA ၶဝ်သိမ်းတၢင်ႉယၢၼ်း ပႃႇတီႇမႂ်ႇသုင်ၸိုင်ႈတႆး သိမ်းဝဵင်းမိူင်းယႆ လႆႈဝဵင်းလဵဝ်ၶႃႈၼေႃႈ။ ၵေႃႈၼႂ်းဝဵင်းမိူင်းယႆၼၼ်ႉ ၸိုဝ်ႈဝႃႈ ပႃႇတီႇမႂ်ႇသုင်ၸိုင်ႈတႆး ယူႇလႆႈၸုမ်းလဵဝ် တေမီးဝႆႉတင်းသိုၵ်းမၢၼ်ႈ တေမီးဝႆႉတင်းသိုၵ်း UWSA တေမီးဝႆႉယူႇ မွၵ်ႈသွင်သၢမ်ၸုမ်းၶႃႈၼေႃႈ တီႈယူႇဝႆႉတီႈမိူင်းယႆၼႃႇ။ ၵေႃႈၼႆ ပေႃးသိုၵ်းမၢၼ်ႈသုမ်းပၢင်တိုၵ်း သၢမ်ၸုမ်းပီႈၼွင်ႉ မိူင်းတႆးပွတ်းႁွင်ႇၼႆႉ ႁဵတ်းႁႂ်ႈ ၵူဝ်းၵၢင်ႉၶဝ်ၵေႃႈ လႆႈၽွၼ်းလီ တင်းၼမ်တင်းလၢႆ။ တပ်ႉသိုၵ်းၵူဝ်းၵၢင်ႉၼၼ်ႉ မႃးသိမ်းလႆႈဝဵင်းလူင်လႃႈသဵဝ်ႈၶႃႈၼေႃႈ၊ သိမ်းလႆႈဝဵင်းလူင်လႃႈသဵဝ်ႈ။ ၵမ်းၼႆႉ ဝဵင်းလူင်လႃႈသဵဝ်ႈၼၼ်ႉ ယွၼ်ႉပိူဝ်ႈမိူင်းၶႄႇၼႆႉ မိပ်ႇငႅၼ်းမႃးႁႅင်းဢႃႇလႃႇသေ သိုၵ်းၵူဝ်းၵၢင်ႉလႆႈယွမ်းထွႆ။ ဢမ်ႇၸႂ်ႈသိုၵ်းမၢၼ်ႈတိုၵ်းပေႉသေလႄႈ ဢဝ်လႆႈၶိုၼ်းၶႃႈၼေႃႈ၊ သိုၵ်းၵူဝ်းၵၢင်ႉယွမ်းထွႆ ယွၼ်ႉပိူဝ်ႈသိုၵ်းမၢၼ်ႈၼႆႉမိပ်ႇ။ ၵမ်းၼႆႉ သိုၵ်းၵူဝ်းၵၢင်ႉၶိုၼ်းထွႆဝဵင်းလႃႈသဵဝ်ႈသေ ၶိုၼ်းၵႂႃႇသိမ်း ဝဵင်းသႅၼ်ဝီ ဢၼ် TNLA ၶဝ်ၵုမ်းၵမ်လႆႈၶႃႈၼေႃႈ။ ဝဵင်းသႅၼ်ဝီၼၼ်ႉ ၵူဝ်းၵၢင်ႉမႃးသိမ်းဢဝ်ၵမ်းလိုၼ်း။ ၵမ်းၼႆႉ သိမ်းလႆႈဝဵင်းသႅၼ်ဝီယဝ်ႉၼႆ ၶိုၼ်းလိုပ်ႈပႅတ်ႈသိုၵ်း TNLA တီႈဝဵင်းၵူတ်ႉၶၢႆ။ ဢၼ်ၼၼ်ႉၵေႃႈ ႁဵတ်းႁႂ်ႈသိုၵ်းၵူဝ်းၵၢင်ႉ MNDAA ၶဝ်သိမ်းလႆႈၼႃႈတီႈၵႂႃႇ တင်းၼမ်တင်းလၢႆၶႃႈၼေႃႈ။ ၵမ်းၼႆႉ ဝၢႆးသေၼၼ်ႉၼႆႉ ၼႂ်းမိူဝ်ႈၶၢဝ်းယၢမ်းမၼ်း သိုၵ်းၵူဝ်းၵၢင်ႉၶဝ် လႆႈၼႃႈလိၼ်ၼႃႈတီႈၵႂၢင်ႈမႃးၼႆႉ သိုၵ်းၵူဝ်းၵၢင်ႉၵေႃႈ လိုပ်ႈပႅတ်ႈတပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး လၢႆပိုၼ်ႉတီႈ။ ၵမ်းၼႆႉ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ တိုၼ်းတေႁၢင်ႈႁႅၼ်းသိုၵ်းသေလႄႈ ယိူင်းဢၢၼ်းတႃႇတေႁၢင်ႈႁႅၼ်းသိုၵ်းသေလႄႈ တိုၵ်းၶိုၼ်းသိုၵ်းၵူဝ်းၵၢင်ႉ။ ၵူၺ်းၵႃႈ ၵမ်းလိုၼ်းမႃး ဢမ်ႇႁတ်းတိုၵ်းသေလႄႈ လႆႈယွမ်းထွႆပၼ် လၢႆပိုၼ်ႉတီႈ။ ၵမ်းၼႆႉ ပေႃးတေထွႆပၼ်တႄႉၼႆ ၵူၼ်းမိူင်းၵေႃႈ တေသႄႉသွမ်း ႁဵတ်းသင်လႄႈ ပေႃးတႆးတေႃႇတႆး သူလိုပ်ႈလႆႈ၊ ႁဵတ်းသင်လႄႈ ပေႃးပိူၼ်ႈမႃး သူပၢႆႈပၼ်။ ယွၼ်ႉပိူဝ်ႈ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ ၵူဝ်ၺႃးၶေႃႈၵၢဝ်ႇႁႃၼႆႉ တီႈၵူၼ်းၸၢဝ်းၶိူဝ်းတႆး။ ၵေႃႈ ဝၼ်းမိူဝ်ႈၼႆႉၵေႃႈ ၼင်ႇႁိုဝ်ၶိုၼ်းတေယူႇလႆႈ ၼႂ်းပိုၼ်ႉတီႈ ဢၼ်ဢိတ်းဢိတ်းဢွတ်းဢွတ်း ၵူၺ်းၵႃႈ ဢမ်ႇယူႇလႆႈၼႂ်းဝဵင်း။ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ ၶိုၼ်းငူပ်ႉငီႉတင်းသိုၵ်းၵူဝ်းၵၢင်ႉ သေၵေႃႈ ၶိုၼ်းၽွတ်ႈဢူၺ်းလီၵၼ်ၶိုၼ်းမႃးၼေႃႈ။ ၶိုၼ်းၽွတ်ႈဢူၺ်းလီၵၼ်ၶိုၼ်းမႃး။ မိူဝ်ႈလဵဝ်ၼႆႉ သိုၵ်းၵူဝ်းၵၢင်ႉ တင်းပႃႇတီႇမႂ်ႇသုင်ၸိုင်ႈတႆး ၶိုၼ်းၽွတ်ႈဢူၺ်းလီၵၼ်။ ၵမ်းၼႆႉ ထႅင်ႈတၢင်းၼိုင်ႈၼႆႉ သိုၵ်းပႃႇတီႇမႂ်ႇသုင်ၸိုင်ႈတႆး ၵႂႃႇၽွတ်ႈဢူၺ်းလီၵၼ် တင်းသိုၵ်းၶၢင် KIA။ ဢၼ်လၢႆးပႃႇတီႇမႂ်ႇသုင်ၸိုင်ႈတႆးႁဵတ်းၼႆႉ မၼ်းပဵၼ်လၢႆးသိုဝ်ႈတၢင်းပၼ်ပိူၼ်ႈ ၵေႃႈဝႃႈလႆႈ။ ပေႃးဝႃႈႁဝ်းတႆးၼင်ႇၵၼ် ပႆႇၽွမ်ႉၵၼ်လႆႈ တေႃႇႁႂ်ႈၸၢဝ်းၶိူဝ်းၼႂ်းမိူင်းႁဝ်း လၢႆၶိူဝ်းၽွမ်ႉၵၼ်ၵေႃႈ တေဢမ်ႇပဵၼ်ၽွၼ်းလီသင် တွၼ်ႈတႃႇတႆး။ မၼ်းၵေႃႈတေႁဵတ်းႁႂ်ႈ ၼိုင်ႈ တီႈယူႇတႆးၼႆႉ ၵႂႃႇယူႇၵႂႃႇၵႅပ်ႈလူင်း၊ ၵူၼ်းၶိူဝ်းတႆးၼၼ်ႉ ပိုၼ်ႉတီႈၵႂႃႇယူႇၵႂႃႇၵႅပ်ႈမႃး။ ၵမ်းၼႆႉ ၵူၼ်းၶိူဝ်းတႆးၵေႃႈ ၵႃႈတေလႆႈၸႅတ်ႈဢဵၼ်ႁႅင်းၵူၼ်းႁဝ်းၼႆႉ ၸုမ်းလႂ်မႃးၵုမ်းၵမ်ၵေႃႈ လႆႈလႅၼ်ႈၶဝ်ႈႁဵတ်းသိုၵ်းၸုမ်းၼၼ်ႉသေၵေႃႈ ၸၼ်ဢဝ်ဢဵၼ်ႁႅင်းၶိူဝ်းတႆးၼႆႉ ဢူၼ်ႈဢွၼ်ႇၵႂႃႇ။ ၵမ်းလိုၼ်းသုတ်းမႃးၼႆႉ ႁႅင်းတေႃႇလွင်းၵၢၼ်သိုၵ်း ႁႅင်းတေႃႇလွင်းၵၢၼ်မိူင်း ၶွင်တႆးၼၼ်ႉ တေၵႂႃႇယူႇၵႂႃႇလူတ်းဢူၼ်ႈဢွၼ်ႇလူင်းမႃးတိၵ်းတိၵ်း။ ဢၼ်ၼႆႉ မၼ်းပဵၼ်ဢၼ်လီလႆႈမႆႈၸႂ်တိၵ်းတိၵ်းၶႃႈ တွၼ်ႈတႃႇဢၼႃႇၵၢတ်ႈ ၸၢဝ်းၶိူဝ်းတႆးႁဝ်းၶႃႈ ဝၼ်းမိူဝ်းၼႃႈ။ ၸႂ်ႈယဝ်ႉ ၼႂ်းၶၢဝ်းယၢမ်းဢၼ်တီႈႁဝ်းလူဝ်ႇလုၵ်ႉၽိုၼ်ႉၼၼ်ႉၼႆႉ ၵူႈၸၢဝ်းၶိူဝ်းလူဝ်ႇၽွမ်ႉၵၼ်ၼႆဝႃႈၼၼ်ႉ မၼ်းပဵၼ်ယိူင်းဢၢၼ်းဢၼ်လီယူႇ။ ၵူၺ်းၵႃႈ ၵွၼ်ႇတီႈတေၵႂႃႇၽွမ်ႉပိူၼ်ႈတၢင်ႇၶိူဝ်းၼၼ်ႉ ႁဝ်းလူဝ်ႇမႃးၽွမ်ႉတႆးႁႂ်ႈလႆႈၵွၼ်ႇ။ မိူဝ်ႈလႂ်တႆးႁဝ်းမီးႁႅင်းယဝ်ႉၼႆ ပေႃးဝႃႈႁဝ်းၵႂႃႇၽွမ်ႉတၢင်ႇၶိူဝ်းၼႆ တၢင်ႇၶိူဝ်းႁၵ်းလင်ႁဝ်းၼႆ ႁဝ်းၽွမ်ႉတႃႇတေတိုၵ်းၶဝ်လႆႈ၊ ႁဝ်းၽွမ်ႉတႃႇတေလိုပ်ႈၶဝ်လႆႈ။ ပေႃးဝႃႈၶဝ်ႁဵတ်းလီတေႃႇႁဝ်း ႁဝ်းႁဵတ်းလီတေႃႇၶဝ် တင်းသွင်ၽၢႆႇလႆႈၽွၼ်းလီ၊ ၸိူဝ်ႉၶိူဝ်းၶဝ်လႆႈၽွၼ်းလီ ၸိူဝ်ႉၶိူဝ်းႁဝ်းလႆႈၽွၼ်းလီ။ ၵမ်းလိုၼ်းသုတ်းမႃး ၸိုင်ႈမိူင်းႁဝ်းၼၼ်ႉ ပဵၼ်ပိုၵ်ႇၽႅၼ်ႇဢၼ်လဵဝ်ၵၼ်မႃးၼႆ မၼ်းတေႁဵတ်းႁႂ်ႈ ႁႅင်းတေႃႇလွင်းဢမ်းၼၢတ်ႈ တၢင်းၵၢၼ်သိုၵ်းၵၢၼ်မိူင်းၼၼ်ႉ တႆးလႆႈသုင်ၶိုၼ်ႈမႃး။ ယွၼ်ႉပိူဝ်ႈၸိူင်ႉၼၼ် ၼႂ်းဝၼ်းမိူဝ်ႈၼႆႉ ဢၼ်ပႃႇတီႇမႂ်ႇသုင်ၸိုင်ႈတႆးႁဵတ်းယူႇၼၼ်ႉ မၼ်းပဵၼ်ၶူဝ်ၵၢႆႇပၼ်ပိူၼ်ႈ တေႃႇတႃႇတေၶၢမ်ႈမႃး။ မိူဝ်ႈႁႅင်းပိူၼ်ႈပႆႇပဵင်းပေႃး မိူဝ်ႈပိူၼ်ႈပႆႇၵုမ်းၵမ်လႆႈ ယိုၼ်ႈမိုဝ်း ဝၵ်ႉတဝ်ႉ ၸၼ်မိုဝ်းပိူၼ်ႈဝႆႉ ႁႂ်ႈပိူၼ်ႈၸၢင်ႈလတ်းၶဝ်ႈမႃးၸူးႁဝ်းလႆႈ မွၵ်ႈၵႃႈၼၼ်ႉၵူၺ်း။ မိူၼ်ၸိူင်ႉမိူဝ်ႈတၢင်း TNLA ၼႆႉ မႃးတူၺ်း မိူဝ်ႈတၢင်းၼႆႉ TNLA ၼႆႉ မီးၸုမ်းဢၼ်လဵၵ်ႉလဵၵ်ႉၸုမ်းၼိုင်ႈ။ ဝၢႆးသေလႆႈတၢင်းၸွႆႈထႅမ်ပႃႇတီႇမႂ်ႇသုင်ၸိုင်ႈတႆးယဝ်ႉၼႆ ႁဵတ်းႁႂ်ႈ TNLA ၼႆႉ သိမ်းလႆႈမိူင်းတႆးပွတ်းႁွင်ႇ လႄႈႁူမ်ႈလၢႆလၢႆၸၢဝ်းၶိူဝ်းသေ သိမ်းၵႂႃႇမိူင်းတႆးပွတ်းႁွင်ႇ 12 ၸႄႈဝဵင်း။ ၵူၺ်းၵႃႈ ၵမ်းလိုၼ်းသုတ်းမႃး လႆႈထွႆပၼ်ၶိုၼ်း လၢႆၸႄႈဝဵင်းၶႃႈၼေႃႈ လႆႈထွႆပၼ်ၶိုၼ်း။ ဢၼ်ၼၼ်ႉပွင်ႇဝႃႈ ပႃႇတီႇမႂ်ႇသုင်ၸိုင်ႈတႆး ႁဵတ်းၶူဝ်ၵၢႆႇပၼ် TNLA မီးႁႅင်း ဢႃႇၼႃႇၵၢၼ်သိုၵ်း တိူဝ်းလိူဝ်မႃး။ ၵမ်းၼႆႉ ၼႂ်းၶၢဝ်းယၢမ်းဢၼ်ပႃႇတီႇမႂ်ႇသုင်ၸိုင်ႈတႆး ၵႂႃႇႁူမ်ႈမိုဝ်းတၢင်ႇမူႇတၢင်ႇၸုမ်းၼၼ်ႉၼႆ ၵူၼ်းၶိူဝ်းတႆးလႆႈလီလႆႈပဵၼ်ၸိူင်ႉႁိုဝ်လႃႇၼႆ ၵူၼ်းၶိူဝ်းတႆးလႆႈၶၢမ်ႇၶႃႈ လႆႈၶၢမ်ႇတၢမ်ႇၼႂ်းၵႄႈဝူင်ႈၵၢင်ပၢင်တိုၵ်းၼၼ်ႉ။ ဢမ်ႇဝႃႈၸုမ်းလႂ်မႃးတိုၵ်းၵၼ်ၵေႃႈယဝ်ႉ ဢမ်ႇဝႃႈ TNLA တင်းၶၢင်တိုၵ်းၵၼ်ၵေႃႈၺႃးတႆး ဢမ်ႇဝႃႈၵူဝ်းၵၢင်ႉတင်း TNLA တေတိုၵ်းၵၼ်ၵေႃႈၺႃးတႆး ဢမ်ႇဝႃႈတေပဵၼ်မၢၼ်ႈလႄႈတၢင်ႇၸၢဝ်းၶိူဝ်းတိုၵ်းၵၼ်ၵေႃႈၺႃးတႆး ဢမ်ႇဝႃႈတႆးလႄႈတၢင်ႇၸုမ်းလႂ်တိုၵ်းၵၼ်ၵေႃႈ ၽွၼ်းႁၢႆႉၸႃႉမၼ်းမႃးတူၵ်းသႂ်ႇတီႈတႆးၼႆႉ ယွၼ်ႉပိူဝ်ႈသင်လႃႇၼႆ ယွၼ်ႉပိူဝ်ႈတပ်ႉသိုၵ်းတႆးႁဝ်းၼၼ်ႉ ႁဵတ်းၶူဝ်ပၼ်ပိူၼ်ႈၶၢမ်ႇ ႁဵတ်းႁၢဝ်းပၼ်ပိူၼ်ႈတၢဝ်းၵႂႃႇ ဝၵ်ႉတၢဝ်းၵႂႃႇ တွၼ်ႈတႃႇတေၶၢမ်ႈလႆႈငၢႆႈၼႃႇ။ ၶူဝ်ၵေႃႈႁဵတ်းပၼ်ပိူၼ်ႈ ႁၢဝ်းၵေႃႈႁဵတ်းပၼ်ပိူၼ်ႈ။ ဢၼ်ၼႆႉ ပႃႇတီႇမႂ်ႇသုင်ၸိုင်ႈတႆးႁဝ်း လီလႆႈဝူၼ်ႉၵႂၢင်ႈတႄႉတႄႉ ဝူၼ်ႉလိုၵ်ႉတႄႉတႄႉ ၼႂ်းၵၢၼ်မိူင်းဢၼ်တေၵိူတ်ႇၶိုၼ်ႈတၢင်းၼႃႈ ဢၼ်တေလႆႈတေႃႇသူႈၵႂႃႇတၢင်းၼႃႈၼႆႉ။ ပေႃးဝႃႈပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ ၸႂ်ႉလွၵ်းလၢႆးဢၼ်ဝႃႈ ၵဝ်ယိုၼ်ႈမိုဝ်းႁဵတ်းၵေႃႉၶဝ်လူင် ၵဝ်ၵေႃႈတေယူႇလႆႈဢႃႈ။ တၢင်းၼိုင်ႈယိုၼ်ႈမိုဝ်းႁဵတ်းၵေႃႉမၢၼ်ႈ တၢင်းၼိုင်ႈယိုၼ်ႈမိုဝ်းႁဵတ်းၵေႃႉတႆးတေႃႇတႆး။ မိူဝ်ႈၶၢဝ်းယၢမ်းမၼ်းတေတိူၵ်ႈၵေႃႈ မီးတၢင်းလိူၵ်ႈၼၼ်ႉ ႁႂ်ႈမီးတႆးယူႇ ထႅင်ႈၸုမ်းၼိုင်ႈတေပႂ်ႉပၼ်ႁႅင်း။ ထႅင်ႈတၢင်းၼိုင်ႈၼႆႉ ယိပ်းမိုဝ်းဝႆႉတၢင်ႇၸၢဝ်းၶိူဝ်း မိူၼ်ၸိူင်ႉၼင်ႇ ယူႇတူဝ်ႈလႄႈ ထႅင်ႈတၢင်းၼိုင်ႈ ယိပ်းမိုဝ်းဝႆႉၶၢင် KIA။ ဢၼ်ၸိူဝ်းၼၼ်ႉၼႆႉ မၼ်းတေပဵၼ်ဢဵၼ်ႁႅင်းလူင်ၸိူဝ်ႉၶိူဝ်းတႆးလႄႈ ၵူၼ်းမိူင်းတႆးႁႃႉၼႆ တေဢမ်ႇပဵၼ်မႃးလႆႈ။ မၼ်းတေႁဵတ်းႁႂ်ႈတႆးၼႆႉ ၵႂႃႇပဵၼ်ဢဵၼ်ႁႅင်းပိူၼ်ႈၵႂႃႇ ၵမ်းလွႆးလွႆး။ ဢၼ်ၼႆႉၼႆႉ မၼ်းပဵၼ်ဢၼ်လွင်ႈလူႉသုမ်းလူင်တႆးႁဝ်းၶႃႈ ဝၼ်းၼၼ်ႉတႄႉတႄႉၶႃႈ။ ယွၼ်ႉဝႃႈသင်လႃႇၼႆ ႁဝ်းၶႃႈမႃးလၢတ်ႈလွင်ႈၸိူဝ်းၼၼ်ႉၼႆႉ ဢမ်ႇၸႂ်ႈဝႃႈ ၶႂ်ႈႁႂ်ႈတႆးႁဝ်းၶႃႈၽိတ်းၵၼ်ၶႃႈၼႃႇ၊ ဢမ်ႇၸႂ်ႈတႆးႁဝ်းၶႃႈ ဢမ်ႇၶႂ်ႈႁႂ်ႈတႆးႁဝ်းၶႃႈတိုၵ်းၵၼ်။ ၵူၺ်းၵႃႈ ၼႂ်းၶၢဝ်းယၢမ်းတီႈဢၼ်တႆးႁဝ်း ပႆႇမီးလွင်ႈၽွမ်ႉသဵင်ပဵင်းပၢၵ်ႇၵၼ်လႄႈ ပဵၼ်ၼမ်ႉၼိုင်ႈသဵင်လဵဝ်ၵၼ်သေလႄႈ ႁဝ်းယိုၼ်ႈမိုဝ်းႁႃၵူႈၸုမ်းၼၼ်ႉ ပိူၼ်ႈၵေႃႈယိၼ်းလီယိုၼ်ႈမိုဝ်းႁႃႁဝ်းဢႃႈ။ ၵူၺ်းၵႃႈ ႁဝ်းဢမ်ႇလႆႈၶဝ်ႈထိုင်ၼႂ်းၼႃႈတီႈပိူၼ်ႈ ၵူၺ်းၵႃႈ ပိူၼ်ႈၶဝ်ႈထိုင်ၼႂ်းၼႃႈတီႈႁဝ်း။ ယုၵ်ႉတူဝ်တႅၵ်ႈမၼ်း မိူဝ်ႈတၢင်းၼႆႉ ပႃႇတီႇမႂ်ႇသုင်ၸိုင်ႈတႆး TNLA တိုၵ်းလိုပ်ႈပႅတ်ႈ RCSS တီႈဝဵင်းၼမ်ႉတူႈ။ ဝၼ်းမိူဝ်ႈၼႆႉၼႆႉ ဢၼ်သိမ်းၵုမ်းၵမ်လႆႈဝဵင်းၼမ်ႉတူႈၼႆႉ ပဵၼ် TNLA။ ၵမ်းၼႆႉ သိုၵ်း MNDAA ၵူဝ်းၵၢင်ႉၵေႃႈ ၼင်ႇႁိုဝ်တေၶဝ်ႈမႃးယူႇလႆႈဝဵင်းၼမ်ႉတူႈၼႆႉ ပႃႇတီႇမႂ်ႇသုင်ၸိုင်ႈတႆးလႄႈတင်းသိုၵ်းၵူဝ်းၵၢင်ႉ လႆႈႁဵတ်းဢူၺ်းလီၵၼ် ယိပ်းပိုၼ်ၽၢဝ်ႇယိပ်းမိုဝ်းၵၼ် ႁဵတ်းပၢင်ပွႆးလွင်ႈႁပ်ႉတွၼ်ႈ တွၼ်ႈတႃႇတေပဵၼ်မႁႃႇမိတ်ႉၵၼ်ဝၼ်းတၢင်းၼႃႈ။ ယွၼ်ႉၼၼ်လႄႈ တွင်းဝႃႈ ပႃႇတီႇမႂ်ႇသုင်ၸိုင်ႈတႆးၶႃႈ ၵၢႆႇၶူဝ်ပၼ်ပိူၼ်ႈၵူႈၽၢႆႇၶႃႈ။ တႃႇပိူၼ်ႈတေမႃးတူင်ႉၼိုင်ၼႂ်းၼႃႈတီႈႁဝ်း၊ တႃႇပိူၼ်ႈတေမႃးတူင်ႉၼိုင်ၼႂ်းၸႄႈဝဵင်းႁဝ်း၊ တႃႇပိူၼ်ႈတေမႃးဢဝ်ၶူဝ်းၶွင်သၽႃႇဝ ၼမ်ႉလိၼ်ႁိၼ်ၽႃႁဝ်းၼႆႉ ပေႃးႁဝ်း တႃႇႁဝ်းတူၺ်းလႆႈ တႆးႁဝ်းၼႆႉ တေဝူၼ်ႉဝႃႈ ႁဝ်းၼႆႉ ၸၢဝ်းၶိူဝ်းၼႂ်းမိူင်းႁဝ်းၼႆႉ ႁဝ်းလူဝ်ႇၽွမ်ႉၵၼ်ၼႆၼႆႉ ၸႂ်ႈတႄႉၸႂ်ႈၶႃႈ။ ၵူၺ်းၵႃႈ ဢၼ်လူဝ်ႇၽွမ်ႉၵၼ်ၼႆႉ ၶႃႈဢမ်ႇႁၼ်ၽိတ်း။ ၵူၺ်းၵႃႈ ဢၼ်မၼ်းၽိတ်းၼၼ်ႉ မၼ်းဢမ်ႇၽွမ်ႉၵၼ်တင်းတႆးသေလႄႈ ၽွမ်ႉပိူၼ်ႈလႆႈၼႆလႄႈ ႁဵတ်းႁိုဝ်ၵေႃႈ တႆးဢမ်ႇမီးႁႅင်းလႆႈၼႃႇ။ မိူၼ်ၸိူင်ႉၼင်ႇ RCSS တင်းၸၢၼ်းၼႆႉ ထၢင်ႇမၼ်းလႆႈၵုမ်းၵမ်လႆႈလီၼႆႉ မိူဝ်ႈတၢင်းၼႆႉ RCSS ၼႆႉ လႆႈဝႃႈ တင်းၸၢၼ်းၼႆႉ မၼ်းလႆႈၵူဝ်မၢၼ်ႈၼႆ မိူဝ်ႈတၢင်းၼႆႉၶႃႈၼႃႇ။ မၼ်းလႆႈၵူဝ်မၢၼ်ႈၼႆ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ဢမ်ႇၸႂ်ႈဢႃႈၼႃႇ။ လႆႈမႆႈၸႂ်ပႃး UWSA လႆႈမႆႈၸႂ်ပႃးလွင်ႈသိုၵ်းမၢၼ်ႈ။ ၵမ်းၼႆႉ ဝၼ်းတၢင်းၼႃႈမႃးၼႆႉ ယူႇတီႈလႂ် ၶဝ်ၵေႃႈတေမႃးၽွႆႉဢူၺ်းလီၶွင်ၶဝ် တင်းမိူင်းတႆးပွတ်းၸၢၼ်းၼၼ်ႉထႅင်ႈ ၼင်ႇႁိုဝ်တေမီးႁႅင်းတူင်ႉၼိုင်။ ၵမ်းၼႆႉ ပေႃးတၢင်ႇမူႇတၢင်ႇၸုမ်းဢဝ်လႆႈ UWSA ၵေႃႈ ၶႂၢၵ်ႈၼႃႈတီႈလႆႈ။ ၵမ်းၼႆႉ ပေႃး UWSA ၶႂၢၵ်ႈၼႃႈတီႈလႆႈယဝ်ႉၼႆ UWSA ၼၼ်ႉ မၼ်းတေလႆႈ ၼိုင်ႈၼႆႉ ၶွၼ်ႇၼႆႉ တေၶဝ်ႈၼႂ်းမၼ်းတႄႉတႄႉ တေႁဵတ်းႁႂ်ႈမၼ်းၼႆႉ ၵႅၼ်ႇၶႅင်ၶိုၼ်ႈတႄႉတႄႉ။ ၵမ်းၼႆႉဝႃႈ ဝၼ်းလႂ်ဝၼ်းၼိုင်ႈမႃး မီးပၼ်ႁႃတင်းသိုၵ်းမၢၼ်ႈမႃးၼႆ UWSA ၼၼ်ႉ တေႁွင်ႉဢဝ်ၵူႈၸၢဝ်းၶိူဝ်းၼၼ်ႉ ႁဵတ်းသိုၵ်းမၼ်း ယဝ်ႉၵေႃႈ ၶဝ်ႈတေႃႇသူႈသိုၵ်းမၢၼ်ႈ။ ဢၼ်ၼႆႉၵေႃႈ ၸၢင်ႈပဵၼ်လႆႈ ဝၼ်းတၢင်းၼႃႈၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႄႉဝႃႈ ႁဝ်းၶႃႈမႃးတူၺ်းၼႆႉ ဢၼ်ပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ ႁဵတ်းယူႇၼႂ်းၶၢဝ်းယၢမ်းမိူဝ်ႈလဵဝ်ၼၼ်ႉ ႁဝ်းၶႃႈၵူၼ်းမိူင်း ႁၼ်ဝႃႈမၼ်းပဵၼ် ဢၼ်ပႆသဵၼ်ႈတၢင်းၽိတ်းတႄႉတႄႉ။ ၼႂ်းမိူဝ်ႈၶၢဝ်းယၢမ်း ဢၼ်တီႈတႆးလႅင်ၶဝ် လုၵ်ႉၶိုၼ်ႈတေႃႇသူႈယူႇတၢင်းမိူင်းၶၢင်ၼၼ်ႉၼႆႉ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးၼႆႉ ၵႂႃႇၽွႆႉတင်းသိုၵ်းၶၢင်သေ ၶဝ်ႈၵႂႃႇယိုဝ်းပႅတ်ႈ တပ်ႉသိုၵ်းတႆးလႅင်။ ဢၼ်ၼၼ်ႉၵေႃႈ ႁဵတ်းႁႂ်ႈ ဢဵၼ်ႁႅင်းတႆးၶဝ် ဢွၼ်ႇဢွၼ်ႇထႅင်ႈတၢင်းၼိုင်ႈ။ လိူဝ်ၼၼ်ႉၵေႃႈ ႁဵတ်းႁႂ်ႈ တႆးထုင်ႉလိၼ်ပဵင်းလႄႈ တႆးထုင်ႉသၼ်လွႆၼႆႉ ႁၼ်ၽိတ်းၵၼ်ထႅင်ႈၼေႃႈ။ မိူၼ်ၸိူင်ႉၼင်ႇ တႆးလႅင်ၵေႃႈ တေႁၼ်ဝႃႈ ႁဵတ်းသင်လႄႈ တႆးမိူင်းသၼ်လွႆၶဝ်ၼႆႉ ၶဝ်မႃးၸွႆႈသိုၵ်းၶၢင် တင်းၼႂ်းမိူင်းၶၢင်မႃးၼႆႉ မိူၼ်တၢင်းၼႆႉ မၼ်းပဵၼ်မိူင်းတႆးၼေႃႈ။ ၵူၺ်းၵႃႈ ဝၢႆးလင်မႃးၼၼ်ႉၼႆႉ သိုၵ်းၶၢင်ၶဝ်ၼႆႉ ၶဝ်မီးႁႅင်းငိုၼ်း မီးႁႅင်းၵူၼ်း မီးႁႅင်းသိုၵ်း ၶဝ်ၵေႃႈမၵ်းမၼ်ႈပဵၼ်မိူင်းၶၢင် လူၺ်ႈတီႈဢမ်ႇမီးၽႂ်မၵ်းမၼ်ႈတႄႉတႄႉၶႃႈ။ ၵူၺ်းၵႃႈ ၵမ်းလိုၼ်းသုတ်းမႃးၼႆႉ လႆႈထုၵ်ႇမၵ်းမၼ်ႈၵႂႃႇပဵၼ်မိူင်းၶၢင်။ ယွၼ်ႉပိူဝ်ႈၼၼ်လႄႈ တႄႇဝႃႈ ၵမ်းၼႆႉ ပေႃးၵႂႃႇမႃးတူၺ်းၼႆႉ မိူၼ်ၸိူင်ႉၼင်ႇ ၵူဝ်းၵၢင်ႉၼႆႉ ဢၼ်လီမႆႈၸႂ်တီႈသုတ်းၼႆႉ ၼႂ်းၶၢဝ်းယၢမ်းမိူဝ်ႈလဵဝ် ၼႂ်းမိူင်းတႆးပွတ်းႁွင်ႇၼႆႉ ပဵၼ်ၵူဝ်းၵၢင်ႉ။ ယွၼ်ႉပိူဝ်ႈၵူဝ်းၵၢင်ႉၼႆႉ မၼ်းတေဢဝ်ၸႂ်ၶႄႇၵူႈမဵဝ်း ဢမ်ႇဝႃႈလိၵ်ႈလၢႆး ဢမ်ႇဝႃႈၵႂၢမ်းလၢတ်ႈ ဢမ်ႇဝႃႈငိုၼ်းတွင်း ဢမ်ႇဝႃႈၵၢၼ်ၵႃႉၶၢႆ ပၢႆးမၢၵ်ႈမီးၼႆႉ ၵူႈၸိူဝ်ႉၵူႈလွင်ႈၼႆႉ ၼင်ႇႁိုဝ်သိုၵ်းၵူဝ်းၵၢင်ႉ တေမီးႁႅင်းတူင်ႉၼိုင်လႆႈၼႆႉ သိုၵ်းၵူဝ်းၵၢင်ႉၼႆႉ ၼိုင်ႈၼႆႉ တေလဵင်ႉပႃး သထေးလႃႉပၢၼ်းၶႄႇၶဝ် ဢၼ်မႃးႁဵတ်းၵၢၼ်ၽိတ်းပၵ်းပိူင်ၼႂ်းမိူင်းႁဝ်း။ သိုၵ်းၵူဝ်းၵၢင်ႉၶဝ် တေလဵင်ႉဝႆႉတူဝ်ၼႆႉ။ တႃႇၼင်ႇႁိုဝ်တေပဵၼ်တေႃႈၼမ်ႉလဵင်ႉ တွၼ်ႈတႃႇၶဝ် တေလႆႈၶႂၢၵ်ႈၼႃႈလိၼ်ၶဝ်ၼႃႇ။ မိူဝ်ႈလဵဝ်ၼႆႉ သိုၵ်းၵူဝ်းၵၢင်ႉၼႆႉ ပၵ်းၸွမ်ပိဝ်ထိုင်ဝဵင်းၼမ်ႉတူႈယဝ်ႉၶႃႈၼေႃႈ။ ပၵ်းၸွမ်ပိဝ်ထိုင် ၼႂ်းၼႄႇၼမ်ႉတူႈၵေႃႈ ႁဝ်းဝႃႈၼေႃႈ ၸႂ်ႈပႆႇထိုင်ၼႂ်းဝဵင်းမၼ်းၼၼ်ႉၵေႃႈ ယွၼ်ႉပိူဝ်ႈၸိူင်ႉၼၼ်လႄႈဝႃႈ ဢၼ်ပႃႇတီႇမႂ်ႇသုင်ၸိုင်ႈတႆးႁဵတ်းၼႆႉ ၵၢႆႇၶူဝ်ပၼ်ပိူၼ်ႈၵူႈၽၢႆႇၽၢႆႇၼႆႉ ထႅင်ႈတၢင်းၼိုင်ႈၼႆႉ သိုၵ်းမၢၼ်ႈၵေႃႈဢုပ်ႇဝႆႉၶႃႈၼႃႇၼေႃႈ။ မိူၼ်ၸိူင်ႉၼင်ႇ သိုၵ်းမၢၼ်ႈယူႇၵေးသီးၼႆႉ ယူႇမိူင်းၵိုင်ၼႆႉ သိုၵ်းမၢၼ်ႈတိုၵ်ႉယူႇၵူႈတီႈ ဢမ်ႇဝႃႈတေပဵၼ်ၼမ်ႉလၼ်ႈၼႆႉ ဢမ်ႇဝႃႈတေပဵၼ် ၼႂ်းၼႃႈတီႈပႃႇတီႇမႂ်ႇသုင်ၸိုင်ႈတႆးၵူႈတီႈၼေႃႈ။ ပေႃးဝႃႈၼႂ်းဝဵင်းမၼ်းၵၼ်ၼေႃႈ ၼႂ်းဝဵင်းမၼ်း တီႈပႃႇတီႇမႂ်ႇသုင်ၸိုင်ႈတႆးၶႃႈ ၵုမ်းၵမ်လႆႈ မိူၼ်ၸိူင်ႉၼင်ႇ လၢႆးၶႃႈၼႆႉ ပႃႇတီႇမႂ်ႇသုင်ၸိုင်ႈတႆး လႆႈၵုမ်းၵမ်ၼႃႈ ၸိုဝ်ႈမၼ်းၵေႃႈ ႁဝ်းဝႃႈၼေႃႈ မၼ်းၵုမ်းၵမ်။ ၵူၺ်းၵႃႈ မၢၼ်ႈၼႆႉလႄႈ ယူႇလီၵတ်းယဵၼ်လီၼႃႇၶႃႈ ၼႂ်းဝဵင်းလၢႆးၶႃႈၼႆႉ။ မၢၼ်ႈၼႆႉ မီးလွင်ႈပၢင်တိုၵ်းပၢင်ယိုဝ်း မီးၽႂ်မိူဝ်းယိုဝ်းၶဝ်ၼႃႇ။ တႃႇတေမိူဝ်းယိုဝ်းသိုၵ်းမၢၼ်ႈၼၼ်ႉ မီးၽႂ်မိူဝ်းယိုဝ်း။ တၢင်းၼိုင်ႈၵေႃႈ သိုၵ်းမၢၼ်ႈၵေႃႈ မၼ်းႁူႉဝႃႈ ႁႅင်းမၼ်းပဵင်းပေႃး ၼႂ်းဝဵင်းလၢႆးၶႃႈ မၼ်းၵေႃႈဢမ်ႇၵႂႃႇတုမ်ႉတိူဝ်ႉၽႂ်။ ၵမ်းၼႆႉ သိုၵ်းမၢၼ်ႈတီႈဝဵင်းမိူင်းၼွင်ၵေႃႈ ဢမ်ႇၵႂႃႇၵဝ်းၽႂ်၊ သိုၵ်းမၢၼ်ႈတီႈဝဵင်းၵေးသီးၵေႃႈ ဢမ်ႇၵႂႃႇၵဝ်းၽႂ်၊ သိုၵ်းမၢၼ်ႈ ဢၼ်ယူႇဝဵင်းမိူင်းၵိုင်ၵေႃႈ ဢမ်ႇၵႂႃႇၵဝ်းၽႂ်၊ ယဝ်ႉၵေႃႈ ၽႂ်ၵေႃႈဢမ်ႇမႃးၵဝ်းမၼ်း မႃးသုၵ်ႉသၢၵ်ႉမၼ်း။ ႁဵတ်းႁႂ်ႈသိုၵ်းမၢၼ်ႈလႆႈယူႇၵတ်းယဵၼ်ၶႃႈ။ ဢၼ်ပႃႇတီႇမႂ်ႇသုင်ၸိုင်ႈတႆး ၵႂႃႇၵုမ်းၵမ်ၵူႈတီႈတီႈၵေႃႈ ႁဵတ်းႁႂ်ႈသိုၵ်းမၢၼ်ႈလႆႈယူႇၵတ်းယဵၼ်။ ဢၼ်ၶွင်ႇသီႇၶိုၼ်းၸိုင်ႈတႆး ၵႂႃႇၵုမ်းၵမ်လႆႈၵူႈတီႈတီႈ ၵူႈၸႄႈဝဵင်းၵေႃႈ ႁဵတ်းႁႂ်ႈသိုၵ်းမၢၼ်ႈလႆႈယူႇၵတ်းယဵၼ်ၼေႃႈ။ ႁဵတ်းႁႂ်ႈသိုၵ်းမၢၼ်ႈၼႆႉ မီးသၢင်ႈဢဵၼ်ႁႅင်းၶိုၼ်ႈမႃး ၼႂ်းၵႄႈတႆးၵေႃႈဝႃႈလႆႈၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼႆ တႄႉဝႃႈ ယွၼ်ႉပိူဝ်ႈၸိူင်ႉၼႆ တႄႉဝႃႈ ဢၼ်ပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ ထုၵ်ႇလီလႆႈလႅၵ်ႈလၢႆႈၼၼ်ႉ ၸိူင်ႉႁိုဝ်လႃႇၼႆ မိူဝ်ႈလဵဝ်ၼႆႉ ပေႃးတႆးၽွမ်ႉၵၼ်သေၵွၼ်ႇ ၼႃႈတီႈႁဝ်းၸိူဝ်းၼၼ်ႉ ႁဝ်းတေဢမ်ႇသုမ်းၼႃႇ။ ၼႂ်းၼႃႈတီႈပႃႇတီႇမႂ်ႇသုင်ၸိုင်ႈတႆး ၵုမ်းၵမ်လႆႈၵေႃႈ ပိူၼ်ႈၵေႃႈတေဢမ်ႇၸၢင်ႈၶဝ်ႈမႃး။ ၼႂ်းၼႃႈတီႈၶွင်ႇသီႇၶိုၼ်းၸိုင်ႈတႆး ၵုမ်းၵမ်လႆႈၵေႃႈ ပိူၼ်ႈၵေႃႈတေဢမ်ႇၸၢင်ႈၶဝ်ႈမႃး။ သင်ဝႃႈတေၶဝ်ႈမႃး မၼ်းလူဝ်ႇလႆႈမီးၶေႃႈတူၵ်းလူင်းၵၼ်ဝႃႈ သူမႃးတွၼ်ႈတႃႇသင်၊ သူမႃးၼႆႉ သူမႃးလူၺ်ႈၼႃႈသိုၵ်း ဢမ်ႇၼၼ်ၵေႃႈ သူမႃးလူၺ်ႈလွင်ႈပၢႆးမၢၵ်ႈမီး။ ပေႃးသူမႃးလူၺ်ႈလွင်ႈပၢႆးမၢၵ်ႈမီးၼႆ ႁဝ်းတင်းသူႁဵတ်းၵေႃႉ ႁဝ်းတေတေႃႉၼႆ ႁဝ်းၼႆႉ ၶၢႆၵႂႃႇတင်းသူ သူဢဝ်ပုၼ်ႈၽွၼ်းသေလႄႈ တေႃႉသူင်ႇၶဝ်ႈမိူင်းၶႄႇ မႅင်ႇၵၼ်ၵိၼ်လႆႈၶႃႈ။ ၵူၺ်းၵႃႈ ဢၼ်ယူႇလႄႈ ၶဝ်ႁဵတ်းမၼ်းမႃးၼႆႉ ၶဝ်ဢမ်ႇၸႂ်ႈၸိူင်ႉၼၼ်ၶႃႈ။ ၶဝ်မႃးၼႂ်းၼႃႈတီႈ ဢၼ် RCSS ၵုမ်းၵမ်ဢွၼ်တၢင်း ၶဝ်ၵဵပ်းသိုၵ်းလႆႈ ၶဝ်ၵဵပ်းၶွၼ်ႇလႆႈ ၶဝ်ဢဝ်ၶူဝ်းၶွင်ၼိူဝ်လိၼ်တႂ်ႈလိၼ်လႆႈ ဢမ်ႇဝႃႈတေပဵၼ်ၶူဝ်းၶွင်ၼိူဝ်လိၼ်တႂ်ႈလိၼ်ၼႂ်းၼမ်ႉ ဢမ်ႇဝႃႈတေပဵၼ်ၼမ်ႉ ဢမ်ႇဝႃႈတေပဵၼ်ၶမ်းၶႃႈၼေႃႈ။ မိူၼ်ၸိူင်ႉၼင်ႇ တၢင်းလၢႆးၶႃႈၼႆႉ တၢင်းဝၢၼ်ႈမႂ်ႇၼွင်လူင်ၸိူဝ်းၼၼ်ႉၼႆႉ မိူဝ်ႈတၢင်းၼၼ်ႉပဵၼ်ၼမ်ႉႁဵတ်းႁႆႈႁဵတ်းၼႃးၶွင်ၸၢဝ်းဝၢၼ်ႈ။ ဝၼ်းမိူဝ်ႈၼၼ်ႉၼႆႉ တေပဵၼ်တီႈၶုတ်းၶမ်းၶွင်ပႃႇတီႇ ပဵၼ် UWSA ၶဝ်ၵေႃႈၶုတ်းၶမ်းၶႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ တိူၵ်ႈႁႆႈလွၵ်းၼႃး ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ပွတ်းႁွင်ႇ မိူၼ်ၸိူင်ႉၼင်ႇ ပွတ်းသၢႆသႅၼ်ဝီၸိူဝ်းၼႆႉ ၼႂ်းတူင်ႈႁႆႈတူင်ႈၼႃးၵေႃႈ ၸုမ်း MNDAA ၵူဝ်းၵၢင်ႉၶဝ် ၵႂႃႇၶုတ်းၶမ်းၼင်ႇၵဝ်ႇၼႃႇ ၵႂႃႇၶုတ်းၶမ်း ၵႂႃႇၶုတ်းသင်သေဢမ်ႇဝႃႈၼေႃႈ ဢဝ်ၶူၺ်လိၼ်ၸိူဝ်းၼၼ်ႉ ထူမ်တိူၵ်ႈႁႆႈလွၵ်းၼႃးၵူၼ်းမိူင်းႁဝ်းၶႃႈ ထူမ်ႁႆႈထူမ်သူၼ်ၵူၼ်းမိူင်းႁဝ်းၶႃႈ။ ၵမ်းလိုၼ်းသုတ်းမႃး ၵူၼ်းမိူင်းၵေႃႈလႆႈပၢႆႈ ဢမ်ႇမီးတီႈႁဵတ်းၵိၼ်။ ဢၼ်ၸိူဝ်းၼႆႉ ၵူၼ်းမိူင်းတႆးႁဝ်းၶႃႈ လႆႈထူပ်းၽေး။ ၵူၺ်းၵႃႈ ဢၼ်ပႃႇတီႇမႂ်ႇသုင်ၸိုင်ႈတႆး ႁဵတ်းသမ်ႉဝႃႈ ႁဝ်းလူဝ်ႇယိုၼ်ႈမိုဝ်းႁဵတ်းၵေႃႉၵူႈၽၢႆႇ ၼႂ်းၾႃႉလုၵ်ႉၽိုၼ်ႉႁဝ်းၼႆႉ ၸႂ်ႈ သင်ၸိူဝ်ႉဝႃႈ ႁဝ်းတႆးၵႅၼ်ႇၶႅင်တႄႉ မၼ်းထုၵ်ႇလီလႆႈပဵၼ်ၸိူင်ႉၼၼ်ၼေႃႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉၼႆႉ ပိူၼ်ႈမႃးၸူးႁဝ်းမႃးၼႆႉ ပိူၼ်ႈမီးယိူင်းဢၢၼ်းၼႆမႃး ပေႃးဝႃႈႁဝ်းႁဵတ်းၵေႃႉတႆးၶဝ်ၼႆႉ ၵွတ်ႇၶေႃးၸူၵ်းထွင်ႇၶဝ်လႆႈ တႆးၶဝ်ၼႆႉ ပိူၼ်ႈႁဵတ်းၸိူင်ႉၼႆမႃးၶႃႈ။ ယွၼ်ႉပိူဝ်ႈၸိူင်ႉၼၼ်ဝႃႈ ႁဝ်းမႃးတူၺ်းၼႆႉ ဢၼ်လီမႆႈၸႂ်တီႈသုတ်း မိူၼ်ၸိူင်ႉၶဝ်ဝႃႈ တပ်ႉသိုၵ်း MNDAA ၵူဝ်းၵၢင်ႉၼႆႉ မၼ်းတေမႃးဢဝ်သွင်ၼႅဝ်းတၢင်း။ တၢင်းၼိုင်ႈၼႆႉ ဢဝ်ႁႅင်းသိုၵ်းၶႂၢၵ်ႈဝႆႉတီႈၵွၼ်ႇ။ မိူဝ်ႈတၢင်းၼႆႉ UWSA ၼၼ်ႉ ဢမ်ႇပႆႇၵႅၼ်ႇၶႅင်တႄႉတႄႉ ၼႂ်းမိူဝ်ႈတၢင်းၵေႃႈဝႃႈၼေႃႈ။ ၵမ်းၼႆႉ ပေႃးမႃးလႆႈမႃးႁူမ်ႈၵၼ်တင်း ပႃႇတီႇမႂ်ႇသုင်ၸိုင်ႈတႆးၼႆႉ ၶဝ်ၵေႃႈမီးၶၢဝ်းယၢမ်းႁႃပၢႆးမၢၵ်ႈမီးၶဝ် ၵႂၢင်ႈၽၢင်ၶိုၼ်ႈမႃး၊ ၶဝ်ၵေႃႈမီးၶၢဝ်းယၢမ်းၶႂၢၵ်ႈႁႅင်းသိုၵ်းၶဝ်လႆႈၶိုၼ်ႈမႃးၼႆႉ မိူဝ်ႈလဵဝ်ၼႆႉ ပႃႇတီႇမႂ်ႇသုင်ၸိုင်ႈတႆး လၢတ်ႈသင်ဢမ်ႇလႆႈသေမဵဝ်း လၢတ်ႈသင်ဢမ်ႇလႆႈသေလႄႈ TNU UWSA ၶဝ်တေထွမ်ႇၼေႃႈ။ မိူဝ်ႈတၢင်းၼႆႉဝႃႈ ဢုပ်ႇၵၼ်ဝႃႈ ပေႃးမိူဝ်းတိုၵ်းပႅတ်ႈ RCSS ယဝ်ႉ ၼႂ်းၼႃႈတီႈၸိူဝ်းၼၼ်ႉ ႁဝ်းပေႉၵႂႃႇၸိူဝ်းၼၼ်ႉ သူၵေႃႈလႆႈမၢင်သုၼ်ႇၼႆ ၵူၺ်းၵႃႈ သိုၵ်းသူၵေႃႈလႆႈထွႆ ႁဝ်းၵေႃႈ ႁဝ်းၶဵင်ႇၸွႆႈၵၼ်။ ၵူၺ်းၵႃႈ ဝၼ်းမိူဝ်ႈၼႆႉ UWSA ၶဝ်ဢမ်ႇယွမ်းထွႆၶဝ်လူး ဝႃႈၸိူဝ်းၶဝ်မႃးထိုင်ၸိူဝ်းၼၼ်ႉၼေႃႈ။ မိူဝ်ႈလဵဝ်ၼႆႉ UWSA ၶဝ်မႃးထိုင်တၢင်းမိူင်းတႆးပွတ်းၸၢၼ်းၼႆႉ လၢႆးၶႃႈၼႆႉ ၶဝ်ၸွတ်ႇမၼ်း ၶဝ်ၸွတ်ႇပႅတ်ႈမူတ်းယဝ်ႉၶႃႈ။ ၼႂ်းလၢႆးၶႃႈၼႆႉ ၶဝ်ၸွတ်ႇပႅတ်ႈမူတ်းယဝ်ႉ။ ဢၼ်ပဵၼ်သဵၼ်ႈတၢင်းလၵ်းၼႂ်းၵၢၼ်သိုၵ်းၼေႃႈ သဵၼ်ႈတၢင်းဢၼ်တေတူင်ႉၼိုင်တၢင်းၵၢၼ်သိုၵ်းတႄႉတႄႉၼႆႉ UWSA ၶဝ်ၵုမ်းၵမ်လႆႈမူတ်းယဝ်ႉ တၢင်းဝဵင်းလၢႆးၶႃႈၼႃႇ။ တၢင်းၼိုင်ႈၵေႃႈ ယူႇထုင်ႉယိူင်း ပေႃးဝႃႈၵုမ်းၵမ်လႆႈထုင်ႉယိူင်းၼႆ ထုင်ႉယိူင်းၼႆႉ ၼမ်ႉလိၼ်ႁိၼ်ၽႃၵေႃႈ ၶႅမ်ႉတီႈပၢင်တီႈပဵင်းၶႃႈၼေႃႈ။ ထုင်ႉယိူင်းၼႆႉ UWSA ၶဝ်မိူဝ်းၵုမ်း